မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႆၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းပႃးတင်းသွင်ႁူဝ်ၶေႃႈၶၢဝ်ႇ ၼႂ်းမိူင်းထႆးလႄႈမိူင်းတႆးသေ တေမႃးတေႃႉတႆႇၶႆႈၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ဝၼ်းတၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တၢင်းမိူင်းထႆး တႅမ်ႈတၢင်ႇဝႆႉဝႃႈ ထႆးတီႉၺွပ်းလႆႈ ႁူင်းၵၢၼ်ႁဵတ်းဢွၵ်ႇၵႃႇၾီႇလႄႈ ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈသၵ်ႉၶူဝ်း ဢၼ်ပွမ်ၼႆၼၼ်ႉ ၸွမ်းၵၼ်ၶႃႈ။ ၶၢဝ်ႇထႆးလၢႆတီႈ ပိုၼ်ၽၢဝ်ႇဝႃႈ ပလိၵ်ႈငဝ်ႈငုၼ်း CIMB ၶဝ်ႈၵူတ်ႇထတ်း ႁူင်းၵၢၼ်ႁဵတ်းဢွၵ်ႇပိုၼ်ၽႄႈ ၶူဝ်းၶွင်ပွမ် ၶူဝ်းၶွင်ၸႂ်ႉတိုဝ်း ၸိုဝ်ႈသဵင်ယႂ်ႇ ၼႂ်းမိူင်းထႆး ဢၼ်ပဵၼ် ၵႃႇၾႄးမိၵ်ႈမၢႆ ၼိၵ်ႉၶႃႇၾေး ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈသၵ်ႉၶူဝ်း လွႆၶူဝ် ဢိၵ်ႇပႃးတင်းၵူၼ်းသီႇၵေႃႉ ဝႃႈၼႆ။ ၽၢႆႇၽဵဝ်ႈမူၺ်ႉပၢႆးမၢၵ်ႈမီး ၽိတ်းပၵ်းပိူင်လႄႈ ႁွင်ႈၵၢၼ်ၽၢႆႇၵႅတ်ႇၵင်ႈပၵ်းပိူင် ငဝ်ႈတိုၼ်းမိၵ်ႈမၢႆၶူဝ်းၶွင်ၶဝ် ႁူမ်ႈမိုဝ်းၵၼ်သေ လႆႈၶဝ်ႈၵူတ်ႇထတ်း ႁူင်းၵဵပ်းဝႆႉၶူဝ်းၶွင် တီႈၼိုင်ႈ ၼႂ်းၸႄႈတွၼ်ႈသရပူရီလႄႈ တီႈႁိူၼ်းလင်ၼိုင်ႈ ၼႂ်းပွၵ်ႉပၢင်မူတ်း ဝဵင်းလူင်ၵုင်းထဵပ်ႈ။ ၵူၼ်းမိူင်းၸဝ်ႈၶွင်လၢၼ်ႉၶၢႆၵုၼ်ႇယွႆႈ သုၼ်ပူရီ ဝဵင်းၵုင်းထဵပ်ႈ တိုင်ႇလၢတ်ႈဝႃႈ မီးၵူၼ်းၵမ်ႈၽွင်ႈ ႁဵတ်းၼင်ႇပဵၼ်ၵူၼ်းၶၢႆၶူဝ်းၶွင် ၼႂ်းႁူင်းၵၢၼ်ယႂ်ႇသေ ႁႃလႄႇၶၢႆပိုၼ်ၽႄႈၵႃႇၾေႇ ဢူဝ်ႇဝၼ်းတိၼ်းလႄႈ ၼမ်ႉယႃႈသၵ်ႉသိူဝ်ႈၶူဝ်း ဢၼ်ပွမ်။ ၽၢႆႇၸဝ်ႈၼႃႈတီႈ ၸင်ႇလႆႈၶဝ်ႈၵူတ်ႇထတ်းၼႆယဝ်ႉ။ ပလိၵ်ႈထႆးၶဝ် ၶဝ်ႈၵူတ်ႇထတ်း ထူပ်းႁၼ်ၶူဝ်းၶွင်ပွမ် သိမ်းဝႆႉၼႂ်းႁူင်းၶင်ၵူဝ်ႇတွင်ႇ တီႈႁိူၼ်းလင်ၼိုင်ႈ ၼႂ်းဝဵင်းလူင်ၵုင်းထဵပ်ႈသေ ႁူင်းၵၢၼ်တီႈႁဵတ်းဢွၵ်ႇၶူဝ်းၶွင်ပွမ်ၼၼ်ႉတႄႉ တေပဵၼ်တီႈၸႄႈတွၼ်ႈသရပူရီ လႆႈႁူႉၼင်ႇၼႆ။ ၽွင်းၶဝ်ႈၵူတ်ႇထတ်းၼၼ်ႉ လႆႈထူပ်းႁၼ်ၶိူင်ႈၸၢၵ်ႈလၢႆလၢႆသႅၼ်း ၸၢၵ်ႈဢိတ်ႇၶူဝ်းၶွင်ပွမ်သီႇလုၵ်ႈ ၸၢၵ်ႈၶူၼ်းၶွင် ၸၢၵ်ႈႁေႃႇပိၵ်ႉၶွင် သိမ်းလႆႈပႃးၶူဝ်းၶွင်ပွမ်တင်းမူတ်း 226,720 ဢၼ် တူၵ်းမႅၼ်ႈသၢင်ႈငိုၼ်းထႆး 2.6 လၢၼ်ႉဝၢတ်ႇၼႆယဝ်ႉ။ လိူဝ်သေၼၼ်ႉၵေႃႈ တီႉၺွပ်းလႆႈပႃး ၵုၼ်ႇၵျၢမ်း ၽွင်ၵႃႇၾီႇ ဢူဝ်ႇဝၼ်းတိၼ်း ၼမ်ႉၼူမ်း ၽွင်ၵိူဝ်ဝၢၼ်လႄႈ ၽွင်ၵႃႇၾီႇ 119 ထူင် ဢိၵ်ႇတင်း ႁေႃႇဢၼ်မီးတၢင်းမိၵ်ႈမၢႆပွမ် တႃႇ 55,000 ႁေႃႇ။ ၵူၼ်းသီႇၵေႃႉ ဢၼ်တီႉၺွပ်းလႆႈၼၼ်ႉၵေႃႈ ၸႂ်ႉမၢႆၽၢင်ပွမ် ဝႂ်ၶႂၢင်ႉမိၵ်ႈမၢႆၵုၼ်ႇသိင် ၵူၼ်းတၢင်ႇၵေႃႉသေ ထုၵ်ႇဢဝ်လိူင်ႈဝႆႉ လွင်ႈတၢင်းလႅၼ်ၶၢႆၶူဝ်းၵုၼ်ႇ တေႃႇၵူၼ်းတၢင်ႇၵေႃႉလႄႈ ၽွင်းၵူတ်ႇထတ်းၵေႃႈ ၸိူဝ်းၶဝ်ယွမ်းႁပ်ႉလွင်ႈတၢင်းၵူႈလွင်ႈၼႆ ပလိၵ်ႈလၢတ်ႈၼင်ႇၼႆ။ ၸဝ်ႈၼႃႈတီႈတိုၵ်းသူၼ်းဝႃႈ ၶူဝ်းၶွင်ဢၼ်ပွမ် ဢၼ်လၵ်ႉႁဵတ်းဢွၵ်ႇယူႇၼႆႉ ၸၢင်ႈၶဝ်ႈပႃးသၢၼ်ၵူၼ်ႉငွင်ႉ ဢၼ်မီးၽေးလႄႈ တေၸၢင်ႈတုမ်ႉတိူဝ်ႉတေႃႇပၢႆးယူႇလီ ယွၼ်ႉၼၼ် ထုၵ်ႇလီႁႃသိုဝ်ႉၵိၼ်ၶူဝ်းၶွင်ၸိူဝ်းဢၼ်လီတမ်းၸႂ်ၼၼ်ႉလႆႈၵူၺ်းၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ ၼႂ်းမိူင်းထႆး မီးၼမ်တႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶၢဝ်ႇၼွၵ်ႈမိူင်း ၶၢဝ်ႇဢၼ်ၵဵဝ်ႇၵပ်းလူၺ်ႈမိူင်းထႆးၼၼ်ႉ ႁဝ်းၶႃႈထုၵ်ႇလီလဵပ်ႈႁဵၼ်းလႄႈ ႁဝ်းၶႃႈထုၵ်ႇလီထွမ်ႇတူၺ်းၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉႁဝ်း ဢမ်ႇၵေႃႉၼိုင်ႈၵေႃႈၵေႃႉၼိုင်ႈ ၸၢင်ႈသူင်ၵျိူၵ်ႈၵိၼ်ၸိူဝ်းၼႆႉလႄႈ ၸၢင်ႈသူင်ၸႂ်ႉတိုဝ်း ၽွင်သၵ်ႉၽႃႈ ၼမ်ႉယႃႈသၵ်ႉၽႃႈၸိူဝ်းၼႆႉၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇၼႂ်းမိူင်း တႅမ်ႈတၢင်ႇဝႆႉဝႃႈ သိုၵ်းၵူဝ်းၵၢင်ႉ တီႉၺွပ်းပေႃႉႁႅမ်ၵူၼ်းမိူင်းၼမ်ႉၶမ်း ထိုင်တီႈလူႉတၢႆၼႆ ၸွမ်းၵၼ်ၶႃႈ။ သိုၵ်းၶႄႇၵူဝ်းၵၢင်ႉ MNDAA တီႉၺွပ်းပေႃႉႁႅမ်ၵူၼ်းမိူင်းဝၢၼ်ႈ 12 လၵ်း ၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ထိုင်တီႈလူႉတၢႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၶၢဝ်ႇမႄႈၶွင် တႅမ်ႈမွၵ်ႇဝႆႉဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 22 ၸႄႈလိူၼ် 2026 ၼၼ်ႉ သိုၵ်းၶႄႇၵူဝ်းၵၢင်ႉ ၵၢဝ်ႇၼႄဝႃႈ ၵိၼ်ယႃႈၼႆသေ တီႉၺွပ်းပေႃႉႁႅမ်ၵူၼ်းဝၢၼ်ႈ 12 လၵ်း ဝဵင်းၼမ်ႉၶမ်းၵေႃႉၼိုင်ႈ။ ၽူႈၸၢႆးၵေႃႉထုၵ်ႇတီႉၺွပ်းၼၼ်ႉ ၺႃးသိုၵ်းၵူဝ်းၵၢင်ႉပေႃႉႁႅမ် ၼႂ်းဝၼ်းၼၼ်ႉ ၶိုၼ်းၵမ်းလဵဝ်သေ ၵူၼ်းမိူင်းတႄႉ ဢွၼ်ၵၼ်သႄႉသွမ်း ၵၢၼ်ပေႃႉႁႅမ်ၵူၼ်းၼၼ်ႉသေ လၢတ်ႈဝႃႈ ၵိၼ်ယႃႈၵေႃႈ လူဝ်ႇဢဝ်လိူင်ႈဢယေး ၼင်ႇပၵ်းပိူင် ၸႂ်ႉတိုဝ်းယႃႈမဝ်းၵမ်ၼၼ်ႉၵူၺ်း။ ၽူႈၸၢႆးၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵေႃႉထုၵ်ႇၶႃႈတၢႆၼၼ်ႉ ၵူဝ်းၵၢင်ႉၶဝ်ဝႃႈ မၼ်းၵိၼ်ယႃႈၼႆသေ တီႉၺွပ်းၵႂႃႇ။ ၽွင်းတီႉၺွပ်းဝႆႉၼၼ်ႉ ၼမ်ႉၵေႃႈဢမ်ႇလဵင်ႉ ၶဝ်ႈၵေႃႈဢမ်ႇလဵင်ႉဝႃႈ ၽွမ်ႉၵၼ်ပေႃႉႁႅမ်ထိုင်တၢႆလႄႈ တၢႆၵႂႃႇၼႂ်းၵၢတ်ႇၼၼ်ႉၵူၺ်း။ ၽွင်းၶဝ်ပေႃႉႁႅမ်ၼၼ်ႉ မၼ်းႁွင်ႉမၢင်သႅၼ်ႁႅင်းဢေႃႈ။ ၵူၼ်းႁဵတ်းဢွၵ်ႇယႃႈတႄႉ ဢမ်ႇတွၼ်ႉႁၼ်ၶဝ်ၺွပ်းပၼ်တၢမ်ႇတၢႆသေပွၵ်ႈ။ တႃႇၵူၼ်းၵိၼ်မၼ်းသမ်ႉ ဢမ်ႇမီးပၵ်းပိူင်သင် ႁႅမ်တၢႆပႅတ်ႈၵမ်းလဵဝ်ၼႆ ၵူၼ်းမိူင်းဢွၼ်ၵၼ်သႄႉၼႄးယူႇ။ ၸူးၸႂ်ၵူၼ်းမိူင်းတႄႉ တႅၼ်းတီႈၸုမ်းယိပ်းၵွင်ႈၵၢင်ႇၶဝ် ပေႃႉႁႅမ်သူႇသမ်ႉ ၵူၼ်းၵိၼ်ယႃႈတၢႆၼၼ်ႉ လီပူၵ်းပွင်ပၼ် ၵၢၼ်ယူႇသၢင်ႈၵိၼ်သဝ်း ႁႂ်ႈၵူၼ်းမိူင်းႁုၼ်ႈမုၼ်းၶိုၼ်ႈယႂ်ႇၼႆ လၢတ်ႈၼင်ႇၼႆ။ ယဝ်ႉၵေႃႈ သိုပ်ႇလၢတ်ႈဝႃႈ မႄးပၼ်ဢၵျၢင်ႉတၢင်းယၢမ်ႈ ဢမ်ႇၼၼ် တၢမ်ႇၶွၵ်ႈ 1 ပီ ၸိူဝ်းၼႆႉ တေတိူဝ်းလီဢေႃႈ။ ၵူၼ်းႁဵတ်းဢွၵ်ႇ ၵူၼ်းၶၢႆမၼ်းသမ်ႉ ဢမ်ႇဢဝ်ဢယေး သမ်ႉပေႃႉႁႅမ်ၵူၼ်းၵိၼ်မၼ်းဝႃႈ ဢမ်ႇၸႂ်ႈလၢႆးမၼ်းလႄႈ ၸိူင်ႉၼႆ။ ဝၢၼ်ႈ 12 လၵ်း ၸႄႈဝဵင်းၼမ်ႉၶမ်းၼႆႉတႄႉၵေႃႈ သိုၵ်းၵူဝ်းၵၢင်ႉ သိမ်းဢဝ်ၼႂ်းမိုဝ်းသိုၵ်းလွႆ ၶိုၼ်းၵုမ်းၵမ် တေႃႇထိုင်ဝၼ်းမိူဝ်ႈၼႆႉ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 14 ၸဵတ်းလိူၼ် 2026 ၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉၼႆႉ ယွၼ်ႉဢမ်ႇၵိုတ်းလူတ်ႉၶိူင်ႈပၼ်ၼႆသေ ပေႃႉႁႅမ်ပူႇၵၢင်ႉဝၢၼ်ႈ ၼႂ်းမိူင်းတႆးပွတ်းႁွင်ႇ ၼင်ႇၵၼ် ဝႃႈၼႆၶႃႈဢေႃႈ။ ပေႃးၶႃႈမႃးတူၺ်း မိူင်းတႆးပွတ်းႁွင်ႇၼၼ်ႉ တၢင်းၽိတ်းမီးတီႈၽႂ်ၼႆၵေႃႈ ႁဝ်းၶႃႈႁူႉလီၵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ တေလႆႈဝႃႈ မီးသိုၵ်းၵေႃႈ သိုၵ်းၸိူင်ႉၼင်ႇ ပဵၼ်ငူးႁဝ်ႇၵူၺ်း သၵ်းၶိုၼ်းၸဝ်ႈမၼ်း ၸိူင်ႉၼၼ်ၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။